ပေႃႈပေႃႈ ပဵၼ်ၶူးသွၼ်။ 爸爸是老师，爸爸是老师。 ပေႃႈပေႃႈ ပဵၼ်ၶူးသွၼ်၊ 老师 ၵေႃႈ ၶူးသွၼ်ၶႃႈၼေႃႈ။ 我是学生，我是学生。 ၵဝ်ပဵၼ်လုၵ်ႈႁဵၼ်းၼႆၶႃႈ။ 爸爸是老师，爸爸是老师。 ပေႃႈပေႃႈ ပဵၼ်ၶူးသွၼ်ၼႆၶႃႈ။ 叔叔是警察，叔叔是警察。 ဢႃ ဢမ်ႇၼၼ်ၵေႃႈ လုင်းၶႃႈၼေႃႈ၊ ဢႃ လုင်းႁဝ်း ပဵၼ်ပလိၵ်ႈႁၢၼ်ၼႆၶႃႈၼေႃႈ၊ ပဵၼ်ယႄးၼၼ်ႉယဝ်ႉၶႃႈ။ 警察 တူဝ်ၼႆႉၶႃႈၼေႃႈ၊ တမ်ရူတ်ႇၶႃႈၼေႃႈ။ 叔叔是警察 ၼႆ ဢႃႁဝ်း လုင်းႁဝ်း ပဵၼ်ပလိၵ်ႈႁၢၼ်ၼႆၶႃႈ၊ ပဵၼ်ပလိၵ်ႈၶႃႈ။ 警察 တူဝ်ၼႆႉၵေႃႈ တူဝ်တႅမ်ႈမၼ်း တေၼမ်ဢိတ်းၼိုင်ႈၶႃႈၼေႃႈ။ ၵူၺ်းၵႃႈ ဢမ်ႇပဵၼ်သင် ၶူးတေၼႄလၢႆးတႅမ်ႈမၼ်း ၼႂ်းတီႈ 生词 မၼ်းၼၼ်ႉၶႃႈၼေႃႈ။ 妈妈是医生，妈妈是医生。 မႄႈမႄႈ ပဵၼ်မေႃယႃၼႆၶႃႈ။ 医生 ၵေႃႈ မေႃယႃၼႆၶႃႈ။ 你妈妈是老师吗？你妈妈是老师吗？ မႄႈမႄႈမႂ်း ပဵၼ်ၶူးသွၼ်ႁႃႉၼႆၶႃႈၼေႃႈ။ ဢူဝ်ႇၶေႇ မႃးၵေႃႈ ပွင်ႇဝႃႈ ႁႃႉမၼ်းၶႃႈၼေႃႈ။ ၵမ်းၼႆႉ ႁဝ်းသိုပ်ႇၵၼ်မႃးတူၺ်းထႅင်ႈၶႃႈ။ 我妈妈不是老师，她是医生。我妈妈不是老师，她是医生。 我妈妈不是老师，她是医生。 မႄႈမႄႈၵဝ် ဢမ်ႇၸႂ်ႈၶူးသွၼ်၊ မၼ်းၼၢင်းပဵၼ်မေႃယႃၼႆၶႃႈ။ 我妈妈是老师， မႄႈမႄႈၵဝ် ပဵၼ်ၶူးသွၼ်။ 我妈妈不是老师， မႄႈမႄႈၵဝ် ဢမ်ႇၸႂ်ႈၶူးသွၼ်။ 她是医生， မၼ်းၼၢင်းပဵၼ်မေႃယႃ။ 她不是医生， မၼ်းၼၢင်းဢမ်ႇၸႂ်ႈမေႃယႃ။ ဢူဝ်ႇၶေႇ ၸိူင်ႉၼၼ်ၶႃႈ။ 你爸爸是医生吗？你爸爸是医生吗？ ပေႃႈပေႃႈမႂ်း ပဵၼ်မေႃယႃႁႃႉၼႆၶႃႈၼေႃႈ။ ဢူဝ်ႇၶေႇ သိုဝ်ႈၼႆႉ 声调 မၼ်းၽိတ်းၶႃႈၼေႃႈ။ တီႈ 拼音 မၼ်းၼႆႉ ၼႂ်းမၢင်တီႈမၢင်တူဝ်ၼၼ်ႉၼႆႉ ၶူးသင်တႅမ်ႈၽိတ်းမႃးပႃးၶႃႈၼေႃႈ။ ဢမ်ႇတၼ်းလႆႈတူၺ်းမႅၼ်ႈၸိူင်ႉၼၼ်။ ပေႃးဝႃႈၶူးလႆႈတႅမ်ႈၽိတ်းၵႂႃႇ သိုဝ်ႈတူဝ်လႂ်ၼႆၵေႃႈ ၶူးတေသပ်းလႅင်းၼႄ မိူၼ်ၸိူင်ႉၼၼ် ၼႂ်းဝီႇတီႇဢူဝ်ႇမၼ်းၼႆႉၶႃႈၼေႃႈ။ ပေႃးဝႃႈ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈလုၵ်ႈႁဵၼ်းၶဝ်ႁူႉဝႆႉ၊ ပေႃးႁဝ်းဢၢၼ်ႇတႄႉမၼ်းမႃးၼႆ ယႃႇပေဢၢၼ်ႇၽိတ်းၸွမ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ႁဝ်းႁူႉဝႃႈ ၼႆႉပဵၼ်တူဝ်မႃး ၼႆၵေႃႈ ပဵၼ်တူဝ်ပွင်ႇဝႃႈ ႁႃႉၼၼ်ႉၼႆၶႃႈၼေႃႈ။ ႁႃႉၼႆၵေႃႈ ႁဝ်းၵေႃႈ ပေႃးႁူႉယဝ်ႉပွၵ်ႈယဝ်ႉၵေႃႈ ပဵၼ်သမ်ႉဝႃႈ 拼音 မၼ်းၽိတ်းသေတႃႉၵေႃႈ ႁဝ်းၵေႃႈ ဢမ်ႇတၢပ်ႈလူဝ်ႇဢၢၼ်ႇၸွမ်းသဵင် 拼音 မၼ်းတႄႉယဝ်ႉၶႃႈၼေႃႈ။ တီႈတႄႉမၼ်း 拼音 ၼႆႉ ႁဝ်းၸႂ်ႉတိုဝ်း မိူဝ်ႈႁဝ်းတိုၵ်ႉသွၼ်ႁဵၼ်းၼႆႉၵူၺ်းၶႃႈၼေႃႈ။ ပေႃးဝႃႈႁဝ်းတွင်းတူဝ်လိၵ်ႈၶႄႇမၼ်းလႆႈယဝ်ႉၼႆၵေႃႈ ႁဝ်းၵေႃႈထိုမ် 拼音 မၼ်းပႅတ်ႈၸွမ်းတႄႉတႄႉၶႃႈၼေႃႈ။ ဢမ်ႇလူဝ်ႇတွင်း ဢမ်ႇလူဝ်ႇသူၼ်ၸႂ်မၼ်းယဝ်ႉၶႃႈ။ မၢႆထိုင်ဝႃႈ ဢမ်ႇလူဝ်ႇသူၼ်ၸႂ်တူၺ်း ဢမ်ႇလူဝ်ႇသူၼ်ၸႂ်ဢၢၼ်ႇမၼ်းၶႃႈၼေႃႈ။ ပေႃးႁဝ်းတွင်းတူဝ်လိၵ်ႈၶႄႇမၼ်းၼႆၵေႃႈ ႁဝ်းၵေႃႈဢၢၼ်ႇလိၵ်ႈၶႄႇမၼ်းၼႆၵမ်းသိုဝ်ႈၵူၺ်းယဝ်ႉၶႃႈၼေႃႈ။ တီႈ 拼音 မၼ်းၼႆႉ ႁဝ်းဢမ်ႇလူဝ်ႇသူၼ်ၸႂ်မၼ်းယဝ်ႉၶႃႈ။ ဢူဝ်ႇၶေႇ ၵမ်းၼႆႉမႃးတူၺ်းၶေႃႈၼႆႉၶႃႈ။ 我爸爸不是医生，他是老师。 我爸爸不是医生，他是老师。 ဢူဝ်ႇၶေႇ သိုဝ်ႈၼႆႉၵေႃႈ ပဵၼ်သမ်ႉဝႃႈမၼ်းပဵၼ် 不是 သေတႃႉၵေႃႈ ႁဝ်းလူဝ်ႇလႆႈဢၢၼ်ႇဝႃႈ 不是 ၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းလႆႈႁဵၼ်းႁူႉယဝ်ႉၶႃႈၼေႃႈ ၼႂ်းတီႈပူၼ်ႉမႃးၼၼ်ႉၶႃႈ။ 我爸爸不是医生，他是老师。 ပေႃႈပေႃႈၵဝ် ဢမ်ႇၸႂ်ႈမေႃယႃ မၼ်းၸၢႆးပဵၼ်ၶူးသွၼ်ၼႆၶႃႈ။ ဢူဝ်ႇၶေႇ ၵမ်းၼႆႉ ႁဝ်းသိုပ်ႇမႃးဢၢၼ်ႇ ဢၼ်ပဵၼ်လိၵ်ႈၶႄႇမၼ်း မဵဝ်းလဵဝ်ၼၼ်ႉၶႃႈၼေႃႈ။ ဢူဝ်ႇၶေႇ ဝၢႆးသေႁဝ်းႁဵၼ်းၵႂႃႇ တွၼ်ႈလႂ်တွၼ်ႈၼၼ်ႉယဝ်ႉၼႆၵေႃႈ ပေႃးဝႃႈႁဝ်းႁဵၼ်းတီႈပွင်ႇ 拼音 မၼ်းယဝ်ႉ တီႈပွင်ႇၵႂၢမ်းတႆးမၼ်းယဝ်ႉၼႆ ပေႃးႁဝ်းၶိုၼ်းမႃးဢၢၼ်ႇတီႈဢၼ်ပဵၼ်တူဝ်လိၵ်ႈၶႄႇမၼ်းၼႆၵမ်းသိုဝ်ႈၼႆ ႁဝ်းလူဝ်ႇလႆႈႁူႉၸၵ်းမူတ်းယဝ်ႉၶႃႈၼေႃႈ။ ၶၵ်ႉတွၼ်ႈၵၢၼ်ႁဵၼ်းၶွင်ႁဝ်းၼၼ်ႉ ႁဝ်းလူဝ်ႇလႆႈမေႃဢၢၼ်ႇ ယဝ်ႉၵေႃႈ လူဝ်ႇလႆႈမေႃတႅမ်ႈပႃးတူဝ်လိၵ်ႈမၼ်း ၸိူဝ်းၼႆႉယဝ်ႉၶႃႈ။ ယဝ်ႉၵေႃႈ လူဝ်ႇလႆႈႁူႉပႃးတီႈပွင်ႇမၼ်းမူတ်းယဝ်ႉၶႃႈၼေႃႈ ၸိူဝ်းၼႆႉ။ ပေႃးဝႃႈၼႂ်းတွၼ်ႈၶၼ်ၼႆႉ ၼႂ်းတွၼ်ႈၶၼ်ဢၼ်လႂ်ၵေႃႈလီၶႃႈၼေႃႈ၊ ပေႃးဝႃႈၼႂ်းတွၼ်ႈၶၼ်ၼၼ်ႉ မီးတူဝ်လိၵ်ႈဢၼ်ၸဝ်ႈၵဝ်ႇပႆႇမေႃတႅမ်ႈၼၼ်ႉ ယႃႇပေပၼ်မၼ်းပူၼ်ႉၵႂႃႇၶႃႈၼေႃႈ။ ယဝ်ႉၵေႃႈ မီးတူဝ်လိၵ်ႈတီႈဢၼ်ၸဝ်ႈၵဝ်ႇပႆႇႁူႉတီႈပွင်ႇမၼ်းၼၼ်ႉၵေႃႈ ယႃႇပေၶၢမ်ႈပူၼ်ႉၵႂႃႇၶႃႈၼေႃႈ။ ႁႂ်ႈလဵပ်ႈႁဵၼ်းဢဝ် ႁႂ်ႈမၼ်းႁူႉတီႈပွင်ႇ ႁူႉသဵင်ဢွၵ်ႇ ႁူႉလၢႆးတႅမ်ႈမၼ်းၵႂႃႇၸွမ်း တွၼ်ႈလႂ်တွၼ်ႈၼၼ်ႉသေ ၸင်ႇလႆႈၶၢမ်ႈႁဵၼ်းၵႂႃႇထႅင်ႈ ပုၵ်ႈၼႃႈတွၼ်ႈၼႃႈ ၸိူင်ႉၼၼ်ၶႃႈၼေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ ပေႃးႁဝ်းပွႆႇမၼ်းလွတ်ႈၵႂႃႇတိၵ်းတိၵ်းၼႆၵေႃႈ မၼ်းတေၼမ်ၵႂႃႇတိၵ်းတိၵ်းၶႃႈၼေႃႈ တီႈဢၼ်ႁဝ်းပွႆႇၵႂႃႇတၢင်းလင်ၼၼ်ႉ။ ယဝ်ႉ ပေႃးႁဝ်းၶိုၼ်းၵႂႃႇၺႃးတၢင်းၼႃႈၼႆၵေႃႈ ႁဝ်းၵေႃႈဢမ်ႇလွတ်ႈတႃႇတေလႆႈႁဵၼ်းမၼ်းၶိုၼ်းၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဵၼ်းႁူႉၵႂႃႇၸွမ်းၵူႈတူဝ်တူဝ်ၶႃႈ တင်းတီႈပွင်ႇ တင်းသဵင်ဢွၵ်ႇ တင်းလၢႆးတႅမ်ႈမၼ်းၶႃႈၼေႃႈ။ ဢူဝ်ႇၶေႇ ၵမ်းၼႆႉ ႁဝ်းမႃးဢၢၼ်ႇၸွမ်းၵၼ်ၶႃႈ။ 爸爸是老师。 ၵေႃႈ ၶူးတေဢၢၼ်ႇၼႄၼိုင်ႈၵမ်းၵူၺ်းယဝ်ႉၶႃႈၼေႃႈ။ ဢၼ်ၼႆႉၵေႃႈ 我是学生 ၵဝ်ပဵၼ်လုၵ်ႈႁဵၼ်းၼႆၶႃႈ။ ၼွင်ႉၸၢႆးဢွၼ်ႇၵေႃႉၼႆႉၶႃႈၼေႃႈ။ 爸爸是老师， ပေႃႈပဵၼ်ၶူးသွၼ်ၼႆၶႃႈ။ လႄႈၵေႃႈ 叔叔是警察，叔叔是警察。 ဢႃပဵၼ်ပလိၵ်ႈၶႃႈၼေႃႈ၊ ဢႃပဵၼ်ယႄး ၵေႃႈပဵၼ်ပလိၵ်ႈၸိူင်ႉၼႆၶႃႈၼေႃႈ၊ ဢႃလုင်း။ 妈妈是医生，妈妈是医生。 မႄႈမႄႈပဵၼ်မေႃယႃၶႃႈ။ ဢူဝ်ႇၶေႇ ၶေႃႈၵႂၢမ်းၸဝ်ႈၸိူင်ႉၼႆၵေႃႈ ၶိုၼ်းပိၼ်ႇၵႂႃႇပိၼ်ႇမႃးၵူၺ်းၶႃႈၼေႃႈ၊ ပဵၼ်ၶေႃႈထၢမ် ယဝ်ႉၵေႃႈပဵၼ်ၶေႃႈလဝ်ႈလၢတ်ႈၸိူင်ႉၼၼ်ၵူၺ်းၶႃႈ၊ ယဝ်ႉၵေႃႈပဵၼ်ၶေႃႈထိမ်ႇၶႃႈၼေႃႈ။ တေမီးယူႇၸဝ်ႈၸိူင်ႉၼႆၵူၺ်းၼေႃႈ၊ မီးၶေႃႈထၢမ် မီးၶေႃႈလဝ်ႈလၢတ်ႈ မီးၶေႃႈထိမ်ႇ မီးၶေႃႈထၢမ် ၸိူင်ႉၼၼ်ၵူၺ်းၶႃႈ၊ ႁဝ်းလူဝ်ႇလႆႈႁူႉမူတ်းၶႃႈၼေႃႈ ၸဝ်ႈၸိူင်ႉၼႆၶႃႈ။ 你妈妈是老师吗？ မႄႈမႂ်းပဵၼ်ၶူးသွၼ်ႁႃႉ ၼႆၶႃႈၼေႃႈ။ ပေႃးပဵၼ်ၶေႃႈထိမ်ႇၵေႃႈ 我妈妈不是老师。 မႄႈၵဝ်ဢမ်ႇၸႂ်ႈၶူးသွၼ် ၼႆၶႃႈၼေႃႈ။ ၵေႃႈလူဝ်ႇသႂ်ႇပၼ်ဢႃမၼ်းၵူၺ်းၶႃႈၼေႃႈ ၶေႃႈထိမ်ႇၵေႃႈ။ 他是医生 ၼႆ သမ်ႉပဵၼ်ၶေႃႈလဝ်ႈလၢတ်ႈၶႃႈၼေႃႈ။ 他是医生 မၼ်းၼၢင်းပဵၼ်မေႃယႃ ၼႆၶႃႈ။ 你爸爸是医生吗？ ပေႃႈမႂ်းပဵၼ်မေႃယႃႁႃႉ။ 我爸爸不是医生，我爸爸不是医生。 ပေႃႈၵဝ်ဢမ်ႇၸႂ်ႈမေႃယႃ။ 他是老师，他是老师。 မၼ်းၸၢႆးပဵၼ်ၶူးသွၼ် ၼႆၶႃႈ။ ဢူဝ်ႇၶေႇ ၶေႃႈၵႂၢမ်းၸိူဝ်းၼႆႉၵေႃႈ ပိၼ်ႇၵႂႃႇပိၼ်ႇမႃးၶိုၼ်း ၸိူင်ႉၼၼ်ၵူၺ်းၶႃႈၼေႃႈ။ ႁႂ်ႈႁဝ်းမေႃလူမေႃဢၢၼ်ႇၶေႃႈၵႂၢမ်းငၢႆႈၵႂႃႇ မၼ်းတေတႄႇၵႂႃႇၸိူင်ႉၼၼ်ၶႃႈၼေႃႈ။ ယဝ်ႉၵေႃႈ မၼ်းတေယၢပ်ႇၶိုၼ်ႈယၢပ်ႇၶိုၼ်ႈ ၸွမ်းၼင်ႇပပ်ႉ 1 2 3 4 ၼၼ်ႉယဝ်ႉၶႃႈ။ ဢၼ်ၼႆႉၵေႃႈ တေပဵၼ်ၶေႃႈၵႂၢမ်းငၢႆႈမၼ်းၶႃႈၼေႃႈ။ ဢူဝ်ႇၶေႇ ၵမ်းၼႆႉ ႁဝ်းသိုပ်ႇၶိုၼ်ႈမႃးတူၺ်း တီႈ 读课文 ၼႆႉၶႃႈၼေႃႈ၊ တွၼ်ႈၶၢၼ်းလူဢၢၼ်ႇမၼ်းၶႃႈၼေႃႈ။ ၵမ်းၼႆႉ ႁဝ်းသိုပ်ႇမႃးတူၺ်း တီႈဢၼ်မီးပႃးၵႂၢမ်းတႆးလႄႈ သဵင်ၽိၼ်းဢိၼ်းမၼ်းၼႆႉၵွၼ်ႇၶႃႈ။ သိုဝ်ႈၼႆႉၵေႃႈ ၵူႈတေဢၢၼ်ႇၵႂႃႇ ၵမ်းမဵဝ်းမဵဝ်းၶႃႈၼေႃႈ။ ဢၢၼ်ႇၶႄႇမၼ်းၵမ်းၼိုင်ႈ ၽိၼ်းဢိၼ်းမၼ်းၵမ်းၼိုင်ႈ ယဝ်ႉၵေႃႈ တီႈပွင်ႇၵႂၢမ်းတႆးမၼ်းၵမ်းၼိုင်ႈ ၸိူင်ႉၼၼ်ၶႃႈ။ 爸爸是老师，爸爸是老师，妈妈是医生，我是学生。 弟弟妹妹是学生吗？他们不是学生。爸爸是老师，爸爸是老师，妈妈是医生，我是学生。 弟弟妹妹是学生吗？他们不是学生。 ပေႃႈပေႃႈပဵၼ်ၶူးသွၼ်၊ ပေႃႈပေႃႈပဵၼ်ၶူးသွၼ်၊ မႄႈမႄႈပဵၼ်မေႃယႃ၊ ၵဝ်ပဵၼ်လုၵ်ႈႁဵၼ်း၊ ၼွင်ႉၸၢႆးၼွင်ႉယိင်းပဵၼ်လုၵ်ႈႁဵၼ်းႁႃႉ၊ ၸိူဝ်းၶဝ်ဢမ်ႇၸႂ်ႈလုၵ်ႈႁဵၼ်း ၼႆၶႃႈၼေႃႈ။ ဢူဝ်ႇၶေႇ ဢၼ်ၼႆႉၵေႃႈ သိုဝ်ႈတီႈၶူးယႅၵ်ႉပဵၼ်မဵဝ်းလႂ်မဵဝ်းၼၼ်ႉၼႃႇ ယွၼ်ႉပိူဝ်ႈဝႃႈ ႁႂ်ႈလုၵ်ႈႁဵၼ်းၶဝ်ၸၢမ်းၽိုၵ်းၶႃႈၼေႃႈ။ ၽိုၵ်းၸိူင်ႉႁိုဝ်မၼ်းၼႆ ႁႂ်ႈၽိုၵ်းလူဢၢၼ်ႇၽၢႆႇၶႄႇမၼ်းၼႆႉ ၵမ်းသိုဝ်ႈဢွၼ်တၢင်းၵွၼ်ႇၶႃႈၼေႃႈ။ ပေႃးဝႃႈဢမ်ႇႁူႉသဵင်ဢွၵ်ႇမၼ်းၼႆၵေႃႈ ၸင်ႇၵွႆႈမႃးပိုတ်ႇ ႁဝ်းၸင်ႇၵွႆႈမႃးပိုတ်ႇတူၺ်းၽိၼ်းဢိၼ်းမၼ်းၶႃႈၼေႃႈ။ ပိူင်တႅၵ်ႈမၼ်း ႁဝ်းဢဝ်ပပ်ႉႁဝ်းႁႄႉဝႆႉသေၵွၼ်ႇၶႃႈၼေႃႈ ဝႃႈႁဝ်းၽိုၵ်းလိၵ်ႈၶႄႇႁဝ်းၼႆႉ ၸွင်ႇႁဝ်းတေႁူႉတီႈပွင်ႇမၼ်းႁႃႉၼႆၶႃႈၼေႃႈ။ တူဝ်လႂ်ၸွင်ႇၵဝ်ပႆႇမေႃဢၢၼ်ႇႁႃႉ၊ တူဝ်လႂ်ၸွင်ႇၵဝ်လိုမ်းႁႃႉ၊ တူဝ်လႂ်ၸွင်ႇၵဝ်တိုၵ်ႉတွင်းယူႇႁႃႉၼႆ ႁဝ်းၵေႃႈပိၵ်ႉၽိၼ်းဢိၼ်းမၼ်းဝႆႉၶႃႈၼေႃႈ။ ဢၢၼ်ႇတူၺ်းလိၵ်ႈၶႄႇမၼ်းၼႆႉ ၵမ်းမဵဝ်းလဵဝ်ၵူၺ်းၵွၼ်ႇၶႃႈ။ ပေႃးဝႃႈဢမ်ႇတွင်းၼႆၵေႃႈ ၸင်ႇၶိုၼ်းမႃးပိုတ်ႇတူၺ်းၽိၼ်းဢိၼ်းမၼ်း ၸိူင်ႉၼၼ်ၶႃႈ။ ယဝ်ႉၵမ်းၼႆႉ ပေႃးဝႃႈၸွင်ႇၵဝ်သမ်ႉႁူႉတီႈပွင်ႇမၼ်းမူတ်းႁႃႉၼႆၵေႃႈ ႁဝ်းၵေႃႈၸင်ႇၶိုၼ်းမႃးပိုတ်ႇတူၺ်းတီႈပွင်ႇမၼ်း ၸိူင်ႉၼႆၶႃႈၼေႃႈ။ ပေႃးဝႃႈႁူႉတီႈပွင်ႇ ႁူႉသဵင်ဢွၵ်ႇမၼ်းမူတ်းယဝ်ႉၼႆၵေႃႈ ၶၢမ်ႈပူၼ်ႉလႆႈယဝ်ႉၶႃႈၼေႃႈ။ တွၼ်ႈတႃႇၶၢၼ်းႁဵၼ်းဢၼ်ၼၼ်ႉၶႃႈ။ ၵမ်းၼႆႉ ႁဝ်းမႃးတူၺ်းတီႈဢၼ်ပဵၼ်ၼႂ်းပပ်ႉမၼ်းၼႆႉၶႃႈ။ ၵေႃႈတေမီးႁၢင်ႈၽၢင် ၵူၼ်းၼႂ်းၶိူဝ်းၼႂ်းယေး ၸိူင်ႉၼႆၶႃႈၼေႃႈ။ ပေႃႈပေႃႈမႄႈမႄႈ ၼွင်ႉယိင်းၼွင်ႉၸၢႆး ႁဝ်းႁူႉသဵင်ၽိၼ်းဢိၼ်း ႁဝ်းႁူႉတီႈပွင်ႇမၼ်းယဝ်ႉ ၵမ်းၼႆႉ ႁဝ်းမႃးလူဢၢၼ်ႇၵမ်းလိုၼ်းမၼ်းၶႃႈၼေႃႈ။ တီႈဢၼ်ပဵၼ်လိၵ်ႈၶႄႇမၼ်းၼႆႉ ၵမ်းသိုဝ်ႈၶႃႈ။ ၸိူင်ႉၼႆၵေႃႈ ၶူးတေဢၢၼ်ႇၼႄ ၼိုင်ႈၵမ်းၵူၺ်းၶႃႈၼေႃႈ။ 爸爸是老师，爸爸是老师，妈妈是医生，我是学生。弟弟妹妹是学生吗？他们不是学生。 ဢူဝ်ႇၶေႇ ၵမ်းၼႆႉ ႁဝ်းသိုပ်ႇၶိုၼ်ႈမႃးတူၺ်း 生词 မၼ်းမီးသင်ၵူၺ်းၵူၺ်း တွၼ်ႈတႃႇၼႂ်းႁူဝ်ၶေႃႈၼႆႉၶႃႈ။ ဢူဝ်ႇၶေႇ ၶေႃႈထီႉၼိုင်ႈၼႃႇ 学生，学生 လုၵ်ႈႁဵၼ်း။ 叔叔，叔叔 ဢႃ လုင်းၶႃႈၼေႃႈ။ ဢႃ ဢမ်ႇၼၼ်ၵေႃႈ လုင်း။ 警察，警察 ပလိၵ်ႈႁၢၼ်။ 医生，医生 မေႃယႃ။ 吗，吗 ႁႃႉ ၼႆၶႃႈၼေႃႈ။ ဢူဝ်ႇၶေႇ ဢၼ်ၼႆႉမၼ်းလူဝ်ႇပဵၼ် 轻声 ၶႃႈၼေႃႈ။ 吗，吗 ႁႃႉ။ 不，不 ဢမ်ႇ။ 弟弟，弟弟 ၼွင်ႉၸၢႆး။ ဢူဝ်ႇၶေႇ ၸိူဝ်းၼႆႉပဵၼ် 轻声 မူတ်းၶႃႈၼေႃႈ။ တူဝ်တၢင်းလင်ၼႆႉၶႃႈ 弟弟 ၼွင်ႉၸၢႆး။ 妹妹，妹妹 ၼွင်ႉယိင်း။ 生词မၼ်း ၼႂ်းၶၵ်ႉတွၼ်ႈထီႉသၢမ်ၼႆႉၵေႃႈ မီးၸႃႉၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁႂ်ႈလုၵ်ႈႁဵၼ်းႁဝ်းၶဝ် ၽိုၵ်းတႅမ်ႈတူဝ်လိၵ်ႈမၼ်းၶႃႈၼေႃႈ။ ၶူးတေႁဵတ်း ၶူးတေသႂ်ႇဝႆႉၶႅပ်းႁၢင်ႈ လွၵ်းလၢႆးတႅမ်ႈတူဝ်လိၵ်ႈမၼ်း ၸႃႉၸိူဝ်းၼႆႉၶႃႈ။ ႁႂ်ႈလုၵ်ႈႁဵၼ်းႁဝ်းၶဝ် ၽိုၵ်းတႅမ်ႈတူဝ်လိၵ်ႈမၼ်းႁႂ်ႈလႆႈၶႃႈၼေႃႈ။ ယဝ်ႉၵေႃႈ ႁူႉပႃးသဵင်ဢွၵ်ႇမၼ်း ယဝ်ႉၵေႃႈ ႁူႉပႃးတီႈပွင်ႇမၼ်းၵႂႃႇ ၸွမ်းၼင်ႇထွႆႈ ၸွမ်းၼင်ႇၶၼ်ႈလႂ်ၶၼ်ႈၼၼ်ႉၶႃႈ တီႈ 生词မၼ်းၼႆႉၶႃႈၼေႃႈ။ ပေႃးႁဝ်းႁဵၼ်းႁူႉၵႂႃႇၸိူင်ႉၼႆယဝ်ႉၼႆၵေႃႈ ၼႂ်းၶၵ်ႉတွၼ်ႈတၢင်းၼႃႈၼၼ်ႉ ပေႃးႁဝ်းၵႂႃႇၺႃးတူဝ်လိၵ်ႈၸႃႉၸိူဝ်းၼႆႉၼႆၵေႃႈ ႁဝ်းၵေႃႈတေပဵၼ်ဢၼ်ႁူႉတီႈပွင်ႇ ႁူႉလၢႆးတႅမ်ႈ ႁူႉသဵင်ဢွၵ်ႇမၼ်းမူတ်းယဝ်ႉၶႃႈၼေႃႈ။ ဢူဝ်ႇၶေႇ ၵမ်းၼႆႉ ႁဝ်းသိုပ်ႇၶိုၼ်ႈမႃးထႅင်ႈၶႃႈ။ ဢူဝ်ႇၶေႇ ဢၼ်ၼႆႉၵေႃႈ 玩游戏 ၼႆႉၵေႃႈ ပဵၼ်လွင်ႈလဵၼ်ႈၵဵမ်းၶႃႈၼေႃႈ။ တွၼ်ႈတႃႇလွင်ႈလဵၼ်ႈၵဵမ်းၸိူဝ်းၼႆႉတႄႉၵေႃႈ ၵၢၼ်ႁဵၼ်းၼိူဝ်ဢွၼ်ႊလၢႆႊၼႆႉတႄႉၵေႃႈ ဢမ်ႇလူဝ်ႇၸိူင်ႉၼၼ်ၶႃႈၼေႃႈ။ ႁဝ်းလူဝ်ႇႁူႉတီႈပွင်ႇမၼ်းၵႃႈၼၼ်ႉၵူၺ်းၶႃႈ။ ၼႂ်းၶေႃႈၵႂၢမ်းၸႃႉၸိူဝ်းၼႆႉ ၼႂ်းၶေႃႈၵႂၢမ်းတူဝ်လိၵ်ႈၸႃႉၸိူဝ်းၼႆႉၶႃႈၼေႃႈ။ ဢူဝ်ႇၶေႇ တွၼ်ႈတႃႇၶေႃႈၵႂၢမ်းတူဝ်လိၵ်ႈၸႃႉၸိူဝ်းၼႆႉၵေႃႈ ၶူးပိၼ်ႇတီႈပွင်ႇမၼ်းဝႆႉၸႃႉၸိူဝ်းၼႆႉယဝ်ႉၶႃႈၼေႃႈ။ ဢူဝ်ႇၶေႇ ၸိူဝ်းၼႆႉၵေႃႈ တေမီး 小名 ပဵၼ်ၸိုဝ်ႈၵူၼ်းၶႃႈၼေႃႈ။ 听诊器 听诊器 ၼႆႉၵေႃႈ သၢႆထွမ်ႇႁူမေႃယႃ။ ၼႆႉၵေႃႈ 玩具 玩具 တၢင်းလဵၼ်ႈ တၢင်းလဵၼ်ႈ ႁုၼ်ႇႁၢင်ႈတၢင်းလဵၼ်ႈ တုၵ်ႉၵတႃႇ ၸိူဝ်းၼၼ်ႉၶႃႈၼေႃႈ။ 爸爸 ပေႃႈ၊ 妈妈 မႄႈ။ 课本 ၼႆႉၵေႃႈ ပဵၼ်ပပ်ႉႁဵၼ်းၶႃႈၼေႃႈ။ 课本 ပပ်ႉႁဵၼ်းၶႃႈ။ ဢူဝ်ႇၶေႇ ၵမ်းၼႆႉ ၶၵ်ႉတွၼ်ႈၵၢၼ်ႁဵၼ်း